ႁိူဝ်ႉ ဢၢႆႈၼႆႉ မၼ်းတေႁဵတ်းသင်ၼႆမႃး မၼ်းတေၸီႉၶဝ်ႈၼႂ်းႁူးလိၼ်ႁႃႉတူဝ်။ ဢူဝ်း ယႃႇပေတေႃႇသူႈမၼ်းယဝ်ႉၶႃႈၼႃႈ၊ မၼ်းၸႂ်ႉလၢႆးမၼ်းယဝ်ႉ လၢႆးၸိူင်ႉၼႆတႄႉ။ ပေႃႈလုင်းၵေႃႉၼႆႉၵေႃႈ ဢဝ်ဢွၵ်ႇလၢႆးၸိူင်ႉၼႆ ႁဵတ်းၸိူင်ႉၵူၼ်းပူဝ်ႇလူမ်းဝႃႈမူႁေ ပၢၵ်ႇလဵၼ်ႈပၢၵ်ႇလၢႆး ႁဵတ်းၼႆတႄႉၼႃႈ။ ၼၼ်ႉ ပေႃႈလုင်းၵေႃႉၼႆႉၵေႃႈ ႁိုဝ်တေဢဝ်ပႅတ်ႉမၼ်းလႆႈလႄႈၶႃႈၼေႃႈ။ ပေႃးလၢႆးမၼ်းၼႆႉ ၶႂ်ႈၵျၢမ်းဝႆႉလႄႈ ၺွပ်းၸွမ် ပေႃႈလုင်းၵေႃႉၼႆႉ ပဵၵ်ႇပိၵ်ႇ ႁဵတ်းၸိူင်ႉမၼ်းၺွပ်းၵႆႇ ႁဵတ်းၼၼ်ၼႆ။ လၢႆးၵုင်ႇၵဝ်ၵၢၼ်းၶဝ်ႈႁူးၼႆႉ လၢႆးမၼ်းၼႆႉ ဝႆႉၶီႈၺွပ်းပေႃႈလုင်းၼႆႉတႄႉ။ ပဵၼ်လုၵ်ႈၸၢႆးပေႃႈလုင်းၵေႃႈ ၼႅတ်ႈလႅၼ်ႈၶဝ်ႈၵႂႃႇၸွႆႈပေႃႈၶဝ်ၵမ်းလဵဝ်ယူႇယဝ်ႉ။ ၸိူင်ႉၼၼ် ပေႃႈလုင်းၵေႃႈ လႆႈႁႃမၼ်းသဵင်ဢွၵ်ႇမႃးၶိုၼ်းယဝ်ႉ။ ပီႈဢၢႆႈ ပဵၼ်ႁိုဝ်ၽွင်ႈၶႃႈလႃႇ ပီႈဢၢႆႈလူင်။ ၵမ်ႈၽွင်ႈ ပဵၼ်ႁိုဝ်ၵႃႈႁိုဝ်မႃး။ ယွႆႈၵေႃႈ တိၼ်ယွင်ႈဝႃႈ ပေႃႈလုင်းၵေႃႈ လႆႈႁဵဝ်ႇၵႂႃႇထႅင်ႈၵမ်းႁေယဝ်ႉ။ ပေႃႈလုင်းၵၢင်ႉယွႆႈ တေလေႃႈၶဝ်ႈမႃးထႅင်ႈၵမ်းၼိုင်ႈၵူၺ်းၼင်ႇၵဝ်ႇ။ ၸၢႆးၸိူင်းမၼ်းၵေႃႈ ၼႅတ်ႈလႅၼ်ႈၶဝ်ႈမႃးႁႄႉၵင်ႈဝႆႉသေ ႁႃးမၼ်း ပေႃႈလုင်းၵေႃႈ လႆႈပိၼ်ႇတႃႇႁၢႆလူင်ဝႃႈႁေ။ ႁိူဝ်ႉ ၸဝ်ႈလၢႆးလူင်ႁိုဝ်လႃႇၼႆႉၵေႃႈၼႆႉ မိူဝ်ႈၶဝ်ဢွၵ်ႇလၢႆးၶဝ်ၼၼ်ႉ သဵင်ၼူၵ်ႉမေႃးဝႃႈ ဢီႈသဵင်မေႃးၵေႃႈ ၶိင်းၵွၼ်ႇသတ်းပၢင်ပွႆးၼၼ်ႉၵေႃႈ ၵမ်းလိုၼ်းသုတ်း သူၵေႃႈဢွၵ်ႇမႃးၼႄတူဝ်။ ပီႈႁဝ်း ပဵၼ်သင်သွင်ၸႂ်ၶႃႈႁိုဝ်။ ၵမ်ႈပေႃးပဵၼ်သင်ၵႃႈႁိုဝ် ၵူၺ်းၼႃႇ ၼႃႈဢူၵ်းၵေႃႈ ၼၼ်ႉၶႂ်ႈၸဵပ်းၵႅၼ်ႇ ၸဵပ်းၵႅၼ်ႇလႆႈမႃး။ ၼၼ်ႉၵေႃႈ ၶႃႈတေၵေႃႈ ၶပ်ႉၶိုင်ၵူၺ်းၶႃႈ ယူႇၵႆဢိတ်းၶႃႈၼႃႇ ၵမ်းတေပပ်ႉၺႃးပႃး။ ယၢမ်းၼၼ်ႉ ၶဝ်ၸိူဝ်းၼႆႉၵေႃႈ ၸင်ႇလႆႈမႃးၼင်ႈလူင်းသေ တူၺ်းၸၢႆးၸိူင်းမၼ်း တေၸၢမ်းလၢႆးဢၼ်ၼၼ်ႉ ပေႃႈလုင်းၵၢင်ႉယွႆႈၼၼ်ႉ။ ပေႃးၼၼ် ထိုင်ဝႃႈ သူတေၵႂႃႇယူႇတႂ်ႈဢမ်းၼၢတ်ႈၸဝ်ႈၶိူဝ်း ၵျႃႇပၢၼ်ႇၶဝ်သေ မႃးႁဵတ်းႁႂ်ႈၶိုၼ်းၸဝ်ႈၶိူဝ်းတူဝ်ၸဝ်ႈၵဝ်ႇၸိူင်ႉၼႆ။ ပေႃးၼၼ် ပီႈၼွင်ႉတႆးႁဝ်းၶဝ် ယဝ်ႉလူင်မေႃႈ ၼၼ်ႉ ၸၢႆးၸိူင်းမၼ်းၵေႃႈ ၸင်ႇလႆႈႁပ်ႉမၼ်းၼႃႈၶႅင်ႁွင်ႉ ဢေႃႈ ဢမ်ႇၸႂ်ႈၶႅၼ်ယူႇတေႃႇ ဢမ်ႇၸႂ်ႈၼႃႈၶႅင်ႁွင်ႉ ပၢပ်ႈမၼ်းၶူဝ်းႁွႆထႅင်ႈၵမ်းႁွင်ႉ ၶုၼ်မုၵ်ႉမႃးယူႇလႄႈမႃး ႁဵတ်းလႆႈထႅင်ႈၵမ်း ယဝ်ႉယႃႇၶီႈၶႃႈလူင်ၼွင်ႉ။ မၼ်းၵေႃႈ ၼမ်ႉပူႇယူႇၵႃႈလႂ်မႃးတႄႉ ဢမ်ႇႁူႉ ၺၢမ်ႇလႆႈဢူမ်ပူႇ တဵမ်ၼႃႈဝႆႉၼၼ်ႉယဝ်ႉ။ ဢမ်ႇလႆႈလွင်ႈႁေၵေႃႈ လုၵ်ႈၼွင်ႉၵျၵ်ႉလၢႆလၢႆမူတ်း ၸွပ်ႇတူဝ်ဢွၵ်ႇၵႂႃႇလူး။ ယၢမ်းၼၼ်ႉ ၶဝ်ၸိူဝ်းၼႆႉၵေႃႈ ၸင်ႇဢွၼ်ၵၼ်လၢတ်ႈဝႃႈ ပေႃးဢမ်ႇထိုင်ဝႃႈ ၸဝ်ႈလၢႆးလူင်ၼႆႉ သိူင်ႇသိမ်းတူဝ်မႃး ၶဝ်ႈတၢင်းပဵၼ် 10 ပီ လွၵ်းလၢႆးၼၼ်ႉတႄႉ ပႆႇလႅၵ်ႈလၢႆႈတၢင်းလႂ်လူင်မေႃႈ တိုၵ်ႉၶႅၼ်ႇမိူၼ်ၵဝ်ႇယူႇလူင်။ လွၵ်းလၢႆးၼႃႈၵႃးၶမ်းၶဝ်ၼႆႉတႄႉ ငၢႆႈငၢႆႈတႄႉလူင်ၼႆႉ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈယုင်ႈတေႃးသ ပေႃႈလုင်းၵေႃႉၼိုင်ႈ ဢၼ်ၼင်ႈတူၺ်းယူႇၼၼ်ႉ သူဢဝ်ပႄႉၶဝ်လႆႈတႄႉ ႁဝ်းတေမိူဝ်းၼွၼ်းၸွမ်းသူ သၢမ်ၶိုၼ်းၼိူဝ်ၼႃႇ သင်သူဢဝ်ပႄႉလႆႈၼႆၼၼ်ႉ။ ၸၢမ်းတူၺ်းလႄႈၼႃႇ လႆႈၼွၼ်းၸွမ်းႁဝ်းသၢမ်ၶိုၼ်းၵွၼ်ႇၼႃႇ။ ႁႃး ၸၢမ်းတူၺ်းၵႂႃႇ ႁဝ်းၼႆႉ ဢမ်ႇပွႆႇလႄႈ မႄႈယိင်းႁၢင်ႈလီ ပေႃးပဵၼ်တၢၼ်ႇၼႆႉမေႃႈ။ ၵူၼ်းၼႅတ်ႈလၢၵ်ႈဢဝ်လႅဝ်းမၼ်းသေ ႁၢႆၸုၼ်းၶိုၼ်ႈၵႂႃႇၵမ်းလဵဝ်ၵေႃႈ တီႈပုၼ်ႉ။ ၶႂ်ႈမႃးတႃႉတူၺ်းလၢႆးသူၼႆႉ မၼ်းပဵၼ်ၸိူင်ႉႁိုဝ်ၽွင်ႈဢေႈ။ ဢၢႆႈၼႆႉ ပဵၼ်လၢၼ်လဵၼ်ႈၵေႃႈ မၢင်တႄႉလူင်ၼႆႉ။ မိူဝ်ႈမၼ်းတိုၵ်ႉဢၢင်ႈတေလၢၵ်ႈလႅဝ်းမၼ်းဢွၵ်ႇမႃးၼၼ်ႉၵူၺ်းၼင်ႇၵဝ်ႇ ၸၢႆးၸိူင်းမၼ်းၵေႃႈ တိၼ်ႁႃးမၼ်းၵပ်းလႅဝ်းမၼ်းသေ လႅဝ်းမၼ်းသဵၼ်ႈၶဝ်ႈၶိုၼ်း မႂ်းႁိုဝ်ၵေႃႈ ဢမ်ႇတၼ်းလႆႈဢွၵ်ႇႁိုဝ်လူင်ၼႆႉ။ မၼ်းၵေႃႈ ဢမ်ႇဢွၵ်ႇလႅဝ်း ၵေႃႈႁၢမ်းၸူးၼႆႁႄႉဝႃႈ ၵဝ်လႅဝ်းၵေႃႈ ဢမ်ႇဢွၵ်ႇ ဢွၵ်ႇဝႃႈ ၸၢႆးၸိူင်းမၼ်းၵေႃႈ ၸႂ်ႉမိုဝ်းၶွၼ်ႇလဵဝ်ၵေႃႈ ႁၢမ်းမၼ်းပိၼ်ႈတႃႁၢႆဝႆႉၼၼ်ႉယဝ်ႉ။ ဢၢႆႈ ၶုၼ်မုၵ်ႉၼႆႉၵေႃႈ မီးၼမ်ပဵၼ်ၼႆမႃး။ ႁႃး ၸဵပ်းလၢႆလၢႆၼႆၵေႃႈ ႁိူဝ်ႉ တၼ်းလႆႈလွၵ်းဢိူဝ်ႈ လၢႆးသူၼၼ်ႉၼႃႇ သၢမ်လွၵ်းဢိူဝ်ႈၵေႃႈ ဢမ်ႇယဝ်ႉယဝ်ႉ ပိၼ်ႈတႃႁၢႆမႃးၶိုၼ်းယဝ်ႉလူင်။ ႁႃး ဢမ်ႇၶၢမ်ႇလႆႈႁႄႉ ဢၢႆႈၼႆႉတႄႉ ၵျၢမ်းတႄႉမေႃႈ ႁႃး မၼ်းၵေႃႈ ပိၼ်ႈတႃႁၢႆလူင်ၵႂႃႇ။ ပေႃးၸိူင်ႉၼၼ်ၵေႃႈ ၵေႃႈတေၸၢမ်းတူၺ်းလႄႈ မၼ်းပဵၼ်ႁိုဝ်မႃး ဢၢႆႈၼႆႉၼႄႇ။ မၼ်းၵေႃႈ ပွႆႇၶိုၼ်ႈမႃးထႅင်ႈၵမ်းၵေႃႈ ၽွပ်ႈၽွပ်ႈ ၼၼ်ႉၵေႃႈ မၼ်းၼင်ႈသွင်ႇဢၼ်ၼႆႉ ႁိုဝ် ၶႃႈၵေႃႈ ဢမ်ႇႁဵတ်းၼႆယဝ်ႉ ၼႆၵေႃႈ ၵၼ်ႇတေႃးႁႃႉ ယဝ်ႉၼႆႉ ဢိူဝ်ႈ ၵေႃႈၼႆႉ။ မိူဝ်ႈယၢမ်းၼၼ်ႉ ၽူႈၸၢႆးၵေႃႉၼႆႉ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉမၼ်းၼၼ်ႉ ၶပ်းၶိုင်လွၵ်းလၢႆး သီၸိူဝ်ႉသီလွင်ႈယူႇယဝ်ႉ။ ၸင်ႇလႆႈဢဝ်ဝၢၼ်ႇၼမ်ႉၼဵင်ႈၼၼ်ႉ ၵႂႃႇၵႆႈဝႆႉထႅင်ႈတီႈၼိုင်ႈ။ ယဝ်ႉၵေႃႈ ပိုတ်ႇတူၺ်းလွင်ႈလူႉသုမ်း ၸၢႆးၸိူင်းမၼ်းၼၼ်ႉယူႇယဝ်ႉ။ ၸၢႆးၸိူင်းမၼ်းလႄႈ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈႁၢမ်းလၢႆးၵၼ်ထႅင်ႈၵမ်းၼိုင်ႈ။ ႁွႆး လွၵ်းလၢႆးၼႃႈၵႃးၶမ်းၼူၵ်ႉႁုင်ႉႁိုဝ်လႄႈၼႆႉ ဢေႃႈ တူၺ်း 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 ၸဵပ်းပီႈၸႂ် ႁွႆး ၺႃးၵိၼ်ထႅင်ႈၵမ်းဢဝ်ၵဝ်။ ယၢမ်းၼၼ်ႉ သၵ်းပၼ်ၸွမ်းၵူၵ်းႁူဝ်မၼ်းၵေႃႈ သမ်ႉပေႃးဢမ်ႇၵိုတ်းႁေတီႈယဝ်ႉ။ ဢႃႈ ပေႃးလႃႈ ပေႃးလႃႈ ၵႂႃႇမႃးၶၢမ်ႇလၢႆးဢႃႈ ၵဝ်ၸဵပ်းၼႃႇ ပေႃးယွမ်းၶုမ် ယွမ်းသုမ်း ယွမ်းႁပ်ႉလႆႈယူႇ လၢႆးသူၼႆႉ ၵျႃႉတႄႉ ႁဝ်းဢဝ်ပႄႉသူဢမ်ႇလႆႈမေႃႈ။ ယၢမ်းၼၼ်ႉ မေးၼၢင်းမၼ်းၵေႃႈ ၼႅတ်ႈဢဝ်ၼမ်ႉၼဵင်ႈ တီႈဢၼ်ပိူၼ်ႈဝၢင်းဝႆႉၼၼ်ႉသေ ၵႂႃႇပၼ်ၽူဝ်မၼ်းၵိၼ်ၼမ်ႉၼဵင်ႈသေဢိတ်းၼိုင်ႈၼႆယူႇ။ ၼမ်ႉသေလႄႈ သူႁိူဝ်ႉၼႆယဝ်ႉၵေႃႈ